လိူၼ် 8 မႂ်ႇ 1 ၶမ်ႈ ဝၼ်းၵျၢမ်းလူင်ၼႆၶႃႈ။ ယၢမ်းမႅၼ်ႈဝၼ်းထီႉ 25 ပဵၼ်ဝၼ်းပုတ်ႉထႁူး ၼႂ်းလိူၼ် 8 ၼႆၶႃႈ။ ဝၼ်းထုၼ်းတေပဵၼ်တွၼ်ႈၸဝ်ႉၶွင်ဝၼ်းပုတ်ႉထႁူးၼႆၶႃႈ။ ပေႃးဝၢႆးဝၼ်းတေပဵၼ်ဝၼ်းပႅတ်ႈ ၸိူင်ႉၼႆၶႃႈၼႃႇ။ တွၼ်ႈတႃႇၼႂ်းဝၼ်းပုတ်ႉထႁူး ၼႂ်းလိူၼ် 8 ၶႃႈၼေႃႈ။ ယဝ်ႉၵေႃႈ ၼႂ်းလိူၼ်ၼႆႉ ႁူဝ်ၼၵႃး ဝၢႆႇၵႂႃႇတၢင်းႁွင်ႇ ၸိူင်ႉၼႆၶႃႈ။ ၼၵ်ႉၶၢတ်ႈၽီမႅၼ်းဢွၼ်ႇ မႅၼ်ႈသႂ်ႇဝၼ်းမူၺ်ႉႁိူၼ်း ၽီၵိၼ်ၽီၼႆၶႃႈ။ ၼႂ်းဝၼ်းပုတ်ႉထႁူး လိူၼ် 8 ၼႆႉၶႃႈၼေႃႈ ပေႃးဝႃႈႁဝ်းၶႃႈတေၶိုၼ်ႈႁိူၼ်းမႂ်ႇ ၶိုၼ်ႈယေးမႂ်ႇၸိူင်ႉၼႆ ဢမ်ႇၼၼ်ၵေႃႈ ပူၵ်းႁိူၼ်းပူၵ်းယေးမႂ်ႇၸိူင်ႉၼႆၶႃႈ ထုၵ်ႇလီဝႄႈၶႃႈၼေႃႈ။ ပေႃးပဵၼ်ဝၼ်းပုတ်ႉထႁူးၼႆၶႃႈ ပေႃးဝႃႈမၼ်းယၢမ်းမႅၼ်ႈ ဝၼ်းမူၺ်ႉႁိူၼ်းၼႆၶႃႈ ၼႂ်းလိူၼ်မႂ်ႇ 1 ၶမ်ႈၶႃႈၼႃႇ။ ဢၼ်လႄႈ ၵဵဝ်ႇၵပ်းလူၺ်ႈလွင်ႈႁိူၼ်းယေး ၵူႈလွင်ႈလွင်ႈၼၼ်ႉၶႃႈ ထုၵ်ႇလီငိူင်ႉဝႄႈၼႆၶႃႈ။ ပႅၵ်ႉသမ်ႉဝႃႈပဵၼ်ဝၼ်းထုၼ်းယူႇသေတႃႉၵေႃႈယဝ်ႉ သင်ၸိူဝ်ႉဝႃႈပဵၼ်ၵၢၼ်တႆႈတဵၼ်း မေးၵဵဝ်ႇမေးၵိင်း ပိုတ်ႇၸုၵ်းပိုတ်ႇလၢပ်ႈၼႆ ဢၼ်ၼႆႉၼႄႉၼမ်းႁႂ်ႈႁဵတ်းတွၼ်ႈၸဝ်ႉၶႃႈၼေႃႈ။ ႁႂ်ႈႁဵတ်းတွၼ်ႈၸဝ်ႉ ပေႃးဝႃႈတွၼ်ႈၸဝ်ႉထုၼ်း ဝၢႆးဝၼ်းပႅတ်ႈၼႆၶႃႈ။ ၵမ်းၼႆႉ ပေႃးထိုင်မႃးလိူၼ်မႂ်ႇ 2 ၶမ်ႈ 3 ၶမ်ႈ 4 ၶမ်ႈ 5 ၶမ်ႈ တေမႅၼ်ႈသႂ်ႇဝၼ်းထီႉ 29 ၼႆႉၶႃႈၼေႃႈ။ ဝၼ်းထီႉ 29 ၼႆႉ ပဵၼ်လိူၼ် 8 မႂ်ႇ 5 ၶမ်ႈ ယဝ်ႉၵေႃႈ ယၢမ်းမႅၼ်ႈဝၼ်းတိတ်ႉ ဝၼ်းတၼင်းၼူၺ်ႇ ဢၼ်ၼႆႉပဵၼ်ဝၼ်းထုၼ်းၶႃႈ။ လိူၼ်ၼႆႉထုၼ်းဝၼ်းတိတ်ႉ လိူၼ်ပူၼ်ႉပႅတ်ႈဝၼ်းတိတ်ႉ ၸိူင်ႉၼႆၶႃႈ။ ပိၼ်ႇၵႂႃႇပိၼ်ႇမႃးၶႃႈၼေႃႈ။ တွၼ်ႈတႃႇဝၼ်းထုၼ်း ဝၼ်းတိတ်ႉ တၼင်းၼူၺ်ႇ ဝၼ်းထီႉ 29 ၼႆႉၶႃႈၼႃႇ လွတ်ႈၵူႈလွင်ႈၶႃႈ။ ပေႃးဝႃႈႁဝ်းၶႃႈၶႂ်ႈႁဵတ်းၵၢၼ်ၵဵဝ်ႇၵပ်းလူၺ်ႈလွင်ႈၵၢၼ်မင်ႇၵလႃႇ တႄႇၼႃႈႁိူၼ်းတႃယေးႁိုဝ် ၵၢၼ်မင်ႇၵလႃႇလွင်ႈလီၶႃႈၼေႃႈ ႁဵတ်းလႆႈၵူႈလွင်ႈၼႆၶႃႈ။ တွၼ်ႈတႃႇၼႂ်းဝၼ်းတိတ်ႉ တၼင်းၼူၺ်ႇၼႆၶႃႈ ပဵၼ်ဝၼ်းမူၺ်ႉၼမ်ႉ ၽီၵိၼ်မႃႉၶႃႈၼေႃႈ။ ယဝ်ႉၵေႃႈ ပေႃးထိုင်မႃးလိူၼ် 8 မႂ်ႇ 7 ၶမ်ႈ တေယၢမ်းမႅၼ်ႈဝၼ်းထီႉ 1 တေမႅၼ်ႈသႂ်ႇဝၼ်းဢႅင်ႇၵႃႇ ဝၼ်းဢင်းၵၢၼ်းၶႃႈ။ ၼႂ်းဝၼ်းၼႆႉ တေမႅၼ်ႈသႂ်ႇပဵၼ်ဝၼ်းပႅတ်ႈၼႆၶႃႈ။ တွၼ်ႈတႃႇၼႂ်းလိူၼ် 8 ပဵၼ်ဝၼ်းမူၺ်ႉၶုၼ် ၽီၵိၼ်ဝူဝ်းၼႆၶႃႈ။ ဝၼ်းဢႅင်ႇၵႃႇထီႉ 1 ၶႃႈၼေႃႈ။ မၢႆတွင်းဝႆႉၶႃႈ ဢႅင်ႇၵႃႇပႅတ်ႈၶႃႈၼႃႇ ၼႂ်းလိူၼ် 8 ၼႆႉ။ ပေႃးထိုင်မႃးလိူၼ် 8 မႂ်ႇ 8 ၶမ်ႈ ပဵၼ်ဝၼ်းပုတ်ႉထႁူး ဝၼ်းထီႉ 2 ဢၼ်ၼႆႉၵေႃႈ တေပဵၼ်ဝၼ်းထုၼ်းၶိုင်ႈဝၼ်းလႄႈ ပႅတ်ႈၶိုင်ႈဝၼ်းမိူၼ်ၵၼ်ၶႃႈ။ ပဵၼ်ဝၼ်းမူၺ်ႉထဝ်ႈၵႄႇ ၽီၵိၼ်ၵႂၢႆးၼႆၶႃႈဢေႃႈ။ ယဝ်ႉၵေႃႈ ပေႃးဝႃႈမႂ်ႇ 12 ၶမ်ႈၶႃႈၼေႃႈ တေမႅၼ်ႈသႂ်ႇဝၼ်းထီႉ 6 တၼင်းၼူၺ်ႇ ဝၼ်းတိတ်ႉ မႅၼ်ႈသႂ်ႇဝၼ်းထုၼ်းၼႆၶႃႈ။ ၼႂ်းထုၼ်းၼႆႉ တေပဵၼ်ဝၼ်းမူၺ်ႉဢွၼ်ႇ မူၺ်ႉပႃးလႁၢၼ်း ယဝ်ႉၵေႃႈပဵၼ်ဝၼ်းၽီၵိၼ်ပဵတ်းၼႆၶႃႈ။ လိူဝ်သေၼၼ်ႉတႄႉၵေႃႈ လီယူႇၵူႈလွင်ႈၶႃႈၼေႃႈ။ တွၼ်ႈတႃႇၼႂ်းဝၼ်းထုၼ်း တၼင်းၼူၺ်ႇ ဝၼ်းထီႉ 6 ပေႃးဝႃႈထိုင်မႃးဝၼ်းဢႅင်ႇၵႃႇ ဝၼ်းဢင်းၵၢၼ်း လိူၼ် 8 မႂ်ႇ 14 ၶမ်ႈ ပဵၼ်ဝၼ်းပႅတ်ႈ မူၺ်ႉသင်ႇၶႃႇ ၽီၵိၼ်မႃၼႆၶႃႈ တွၼ်ႈတႃႇဝၼ်းၼႆႉ။ ယဝ်ႉၵေႃႈ ပေႃးဝႃႈထိုင်မႃးဝၼ်းထီႉ 9 လိူၼ် 8 မႂ်ႇ 15 ၶမ်ႈ လိူၼ်မူၼ်း ပဵၼ်ဝၼ်းထမ်ႇမၸၵ ပဵၼ်ဝၼ်းၶဝ်ႈဝႃႇၼၼ်ႉၼႆၶႃႈဢေႃႈ။ ႁူဝ်ၼၵႃး ဝၢႆႇၼႃႈတၢင်းႁွင်ႇ ပဵၼ်ဝၼ်းမူၺ်ႉၽီ ၽီၵိၼ်ဝူဝ်းၼႆၶႃႈ။ ၼႃႈၶၢတ်ႈၽီမႅၼ်းဢွၼ်ႇ။ ၼႂ်းလိူၼ် 8 မူၼ်းၼႆႉၵေႃႈ ယၢမ်းမႅၼ်ႈဝၼ်းပုတ်ႉထႁူးမိူၼ်ၵၼ်ၶႃႈၼေႃႈ။ ယဝ်ႉၵေႃႈပဵၼ်ဝၼ်းထုၼ်းၶိုင်ႈဝၼ်း ပႅတ်ႈၶိုင်ႈဝၼ်း တွၼ်ႈၸဝ်ႉထုၼ်း ဝၢႆးဝၼ်းပႅတ်ႈ ၼင်ႇၼႆၶႃႈ။ သိုပ်ႇသေၼႆႉၶႃႈၼေႃႈ လိူၼ် 8 လွင်ႈမႃးၼႆႉ ပီႈၼွင်ႉၶဝ်ၵေႃႈ မၢႆတွင်းဢဝ်ၶႃႈၼႃႇ။ ဝၼ်းထုၼ်း တေပဵၼ်ဝၼ်းတိတ်ႉ တၼင်းၼူၺ်ႇလႄႈ ဝၼ်းပုတ်ႉထႁူး ထုၼ်းတွၼ်ႈၸဝ်ႉ ပႅတ်ႈဝၢႆးဝၼ်း ၸိူင်ႉၼႆၶႃႈ။ တွၼ်ႈတႃႇၼႂ်းလိူၼ် 8 လွင်ႈၶႃႈၼေႃႈ ႁဝ်းၶႃႈမၢႆတွင်းတီႈၼႆႈၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇဝၼ်းပႅတ်ႈၶႃႈၼႃႇ ဝၼ်းပႅတ်ႈၼၼ်ႉ တေပဵၼ်ဝၼ်းဢႅင်ႇၵႃႇ ဝၼ်းဢင်းၵၢၼ်း ဝၼ်းလဵဝ်ၶႃႈ။ ၼႂ်းလိူၼ် 8 ၼႆႉ တေပႅတ်ႈယူႇတီႈဝၼ်းလဵဝ် ဝၼ်းဢႅင်ႇၵႃႇ ဢင်းၵၢၼ်းၼႆၶႃႈၼေႃႈ။ တီႈလိူဝ်ၸိူဝ်းၼၼ်ႉၶႃႈၼေႃႈ ႁဝ်းၶႃႈလိူၵ်ႈယူၺ်းတူၺ်းသေ ႁဵတ်းသၢင်ႈၵႂႃႇ ၵဵဝ်ႇၵပ်းပႃးလွင်ႈ ၼႃႈၵၢၼ်တၢင်းငၢၼ်းၶွင်ႁဝ်းၶႃႈ တီႈတေႁဵတ်းတေသၢင်ႈၶႃႈၼေႃႈ။ ယွၼ်းသူးပၼ် ႁႂ်ႈပီႈၼွင်ႉၶဝ်ၵူႈၵေႃႉ ႁဵတ်းၵၢၼ်သင်ၵေႃႈႁႂ်ႈတေႃႇ ၵေႃႇသင်ၵေႃႈႁႂ်ႈထုၼ်းၵၼ် ၵူႈၵေႃႉၵူႈၵူၼ်း ဢမ်ႇဝႃႈတေယူႇတီႈၼႂ်းမိူင်းႁူမ်ႈတုမ် ဢမ်ႇဝႃႈတေယူႇတီႈၼႂ်းမိူင်းထႆး ႁိုဝ် ယူႇတီႈဝၢၼ်ႈမိူင်းလႂ်သေဢမ်ႇဝႃႈ ႁႂ်ႈပီႈၼွင်ႉၶဝ် ဢွင်ႇမၢၼ်ၵၼ် ၵူႈၵေႃႉၵူႈၵူၼ်းသေၵမ်း။ ၶႃႈႁဝ်းသွၼ်လူ ယွၼ်းသူးပၼ်တင်းသဵင်ႈၶႃႈ။ မႂ်ႇသုင်ၶႃႈ။